ၾိင်ႈၾႃႉဢႃႇၵၢတ်ႇၼႆႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈၶၢဝ်ႇဢႃႇၵၢတ်ႇ ၸိူဝ်းၼၼ်ႉၵေႃႈ ပိူၼ်ႈတေဝႃႈ ၶၢဝ်ႇၵဵဝ်ႇၵပ်းၾိင်ႈၾႃႉဢႃႇၵၢတ်ႇ ၸိူဝ်းၼၼ်ႉၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ တေမီးသွင်ဢၼ်ၼႆႉ မႃးတႅၵ်ႈၼိူင်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ၊ သွၼ်ပၼ်ၼႆႉၶႃႈၼေႃႈ။ ၵဵဝ်ႇၵပ်းဢူဝ်းၵၢတ်ႇလႄႈဢႃႇၵၢတ်ႇၼႆႉၶႃႈၼေႃႈ၊ ၵၢၼ်တႅမ်ႈမၼ်းၼႆႉၶႃႈၼေႃႈ။ ဢၼ်တၢင်းသုတ်းၵေႃႈ တေပဵၼ်ဢၼ်ၼႆႉၶႃႈၼေႃႈ၊ ၵ ဢႃပွတ်း သ ၽႅတ်ႈၼႆႉၶႃႈၼေႃႈ၊ ၵူၺ်းၵႃႈ သေႃသိူဝ် ႁႄႉ သေႃသလႃးၼႆႉၶႃႈၼေႃႈ၊ ဢမ်ႇမိူၼ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ တီႈၸႂ်ႉမၼ်းၵေႃႈ တေပိူင်ႈၵၼ်၊ ပေႃးႁဝ်းၶႃႈတႅမ်ႈၽိတ်း ၵႂၢမ်းမၢႆၵေႃႈ တေပိူင်ႈၵၼ်ၵႂႃႇၼႆႉၶႃႈၼေႃႈ၊ တေဢမ်ႇပဵၼ်ၵႂၢမ်းမၢႆ တီႈႁဝ်းၶႃႈၶႂ်ႈလၢတ်ႈၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးလဵပ်ႈႁဵၼ်းၽႃႇသႃႇထႆးၼႆႉၶႃႈၼေႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈ။ ယႃႇလိုမ်းတဵၵ်းတိတ်းတၢမ်း တဵၵ်းလၢႆႉ တဵၵ်းသျႄးၼႆႉၶႃႈၼေႃႈ။ မႂ်ႇသုင်ၶႃႈ။